ယႃႈယႃသိဝ် ၼိုင်ႈၸုမ်ႇၵႃႈႁိုဝ်ၶႃႈ ၼႆၶႃႈၼေႃႈ။ ၼွင်ႉၶဝ်ထၢမ်ဝႆႉ။ ဢေႃႈၶႃႈ ယႃႈယႃသိဝ်ႁဝ်းၶႃႈၼႆႉ မၼ်းတေမီးပူၵ်ႇဢၼ်လၢင်ႉၼႃႈ ယဝ်ႉၵေႃႈ တေပဵၼ်သီႇရမ်ႇမၼ်းလႄႈ ၶရိမ်းႁႄႇလႅတ်ႉမၼ်း ၼႆၶႃႈၼေႃႈ။ ၼွင်ႉမေႃၵွၼ်ႇတေလၢတ်ႈၵႂႃႇပၼ် ၵႃႈၶၼ်မၼ်း ၵမ်းဢၼ်ဢၼ် ၼႆၶႃႈ။ ဢွၼ်တၢင်းသုတ်းၼႆႉ ၼႆၸိုင် တေပဵၼ်ပူၵ်ႇဢၼ်လၢင်ႉၼႃႈ ၼႆၶႃႈၼေႃႈ။ ပူၵ်ႇဢၼ်လၢင်ႉၼႃႈႁဝ်းၶႃႈၼႆႉ ၶၢႆဝႆႉ ၼိုင်ႈတဝ်ႈ 28,000။ ဝၢႆးသေႁဝ်းၸႂ်ႉပူၵ်ႇဢၼ်လၢင်ႉၼႃႈယဝ်ႉ ၼႆၸိုင် ႁဝ်းၵေႃႈတေလႆႈၸႂ်ႉပၼ်သီႇရမ်ႇ။ သီႇရမ်ႇၼႆႉ ႁဝ်းတေလႆႈၸႂ်ႉသၢမ်ၶၵ်ႉတွၼ်ႈ ၼႆၶႃႈၼေႃႈ။ တေႃႈလဵဝ်ၼႆႉ သီႇရမ်ႇႁဝ်းၶႃႈၼႆႉ ဢွၵ်ႇၽွမ်ႉၵၼ်သၢမ်မဵဝ်းယဝ်ႉ ၼႆၶႃႈၼေႃႈ။ တေလႆႈၸႂ်ႉပၼ်သၢမ်ၶၵ်ႉတွၼ်ႈ။ တွၼ်ႈဢွၼ်တၢင်းသုတ်းၼႆႉ တေလႆႈၸႂ်ႉပၼ်သီႇရမ်ႇ ၸုတ်ႇၵွင်ႉၽႄႈ ဢႅၼ်ႇတီႇဢွၵ်ႉသီႇတၼ်ႉသီႇရမ်ႇၼႆႉ ၼႆၶႃႈၼေႃႈ။ ယဝ်ႉၵေႃႈ ၶၵ်ႉထီႉသွင် သမ်ႉတေလႆႈၸႂ်ႉပၼ်သီႇရမ်ႇ ဢၼ်တီႈပႃးၼၢႆႇယႃႇသိၼ်ႇမၢႆႉ ဢၼ်တီႈလူတ်းယွမ်းႁွႆးဢတ်းႁွႆးမၼ်းသိဝ်ႁဝ်းလႄႈ ထိင်းပၼ်ၼႃႈမၼ်းႁဝ်း ၼႆၶႃႈ။ ယဝ်ႉၵေႃႈ ၶၵ်ႉထီႉသၢမ် သမ်ႉတေလႆႈၸႂ်ႉပၼ်သီႇရမ်ႇ ဢၼ်တီႈလူတ်းယွမ်းပၼ်ႁွႆးဢတ်းႁွႆးမၢၼ်ႈမၼ်း ၼႆၶႃႈၼေႃႈ။ လၢႆးၸႂ်ႉတိုဝ်းမၼ်းတႄႉၵေႃႈ တေသပ်းလႅင်းၵႂႃႇပၼ်လုၵ်ႈၶႃႉ ဢၼ်တီႈမႃးပၼ်ႁႅင်းၵႂႃႇ ၵေႃႉလႂ်ၵေႃႉၼၼ်ႉ ၼႆၶႃႈ။ ၵႃႈၶၼ်သီႇရမ်ႇၼႆႉၵေႃႈ ၼိုင်ႈတဝ်ႈ 28,000 ၵူၺ်းၼင်ႇၵဝ်ႇ ၼႆၶႃႈၼေႃႈ။ ၼိုင်ႈတဝ်ႈၼႆႉ တေလႆႈၸႂ်ႉတႃႇ 7 ဝၼ်း ၼႆၶႃႈၼေႃႈ။ တီႈၼမ်မၼ်း တေလႆႈၸႂ်ႉတႃႇ 8 ဝၼ်း ၼႆၶႃႈ။ မၼ်းတင်ႈၵႄႈၵုမ်ႇထူၼ်ႈလီ ၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ဢမ်ႇလိုမ်းဢမ်ႇလႆႈၼႆႉၵေႃႈ တေပဵၼ်ၶရိမ်းႁႄႇလႅတ်ႉ ၼႆၶႃႈၼေႃႈ။ ဝၢႆးသေႁဝ်းၸႂ်ႉသီႇရမ်ႇယဝ်ႉ တွၼ်ႈၵၢင်ဝၼ်းၼႆႉ ဢၼ်လွင်ႈယႂ်ႇသေပိူၼ်ႈတီႈသုတ်းၼႆႉ တေပဵၼ်ၶရိမ်းႁႄႇလႅတ်ႉ ၼႆၶႃႈၼႃ။ ပေႃးဢမ်ႇၸႂ်ႉၶရိမ်းႁႄႇလႅတ်ႉ ဢမ်ႇလႆႈလႃးလႃး ၼႆၶႃႈ။ ၶရိမ်းႁႄႇလႅတ်ႉသမ်ႉ ၶၢႆဝႆႉ ၼိုင်ႈတဝ်ႈ 35,000 တေဢမ်ႇမီးသီ ယဝ်ႉၵေႃႈ တေဢမ်ႇမီးဢၢႆသဵဝ် ႁဵတ်းဢွၵ်ႇဝႆႉ ၵူၼ်းတီႈၽႄႈငၢႆႈ ၵူၼ်းပဵၼ်ပၼ်ႁႃၼႃႈမၼ်းၼႃႈသိဝ်ၵူၺ်းလႄႈ မၼ်းတေဢမ်ႇပႃးသီ တေဢမ်ႇပႃးဢၢႆသဵဝ် ၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢဝ်တင်းၸုမ်ႇၼႆၸိုင် မၼ်းတေတူၵ်းယူႇငိုၼ်း 147,000 ၼႆၶႃႈ။ တႄႇဝႃႈ ပေႃးဝႃႈသိုဝ်ႉၽွင်းမိူဝ်ႈလိူၼ် 5 သၢင်းၵႅၼ်ႇ ပွႆးသွတ်ႉၼွမ်ႉၼႆႉၼႆၸိုင် ႁဝ်းၶႃႈတေၸႃႉပၼ်တႃႇ 1 လိူၼ် ၼႆၶႃႈၼေႃႈ။ သီႇရမ်ႇမၼ်းၼႆႉ ႁဝ်းၶႃႈတေၸႃႉပၼ်တႃႇ 1 လိူၼ်ၼႆလႄႈ တေၵႃႈၶၼ်မၼ်းတေသၢၵ်ႇသႃႇ ၼႆၶႃႈၼေႃႈ။ ငိုၼ်း 120,000 တေလႆႈတႃႇၸႂ်ႉတိုဝ်းတင်းလိူၼ် ၼႆၶႃႈၼေႃႈ။ လႆႈဝႃႈမၼ်းၵိုင်ႇ ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၸႂ်ႉယဝ်ႉ ဢမ်ႇႁၢႆဢမ်ႇၶႅၼ်း ၶၢဝ်းတၢင်းၼိုင်ႈၸုမ်ႇၼႆတႄႉ ႁဝ်းၶႃႈဢၢၼ်းငိုၼ်းၶိုၼ်း ၼႆၶႃႈ။